ၶၢဝ်ႇ သိုၵ်းတဢၢင်း TNLA ၶဝ်ႈယိုတ်းလုမ်းၵပ်းသၢၼ်ၶၢင် KIO ဢၼ်မီးတီႈဝဵင်းၵူတ်ႉၶၢႆ ဝႃႈၼႆၶႃႈ။ မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇၶၢဝ်ႇငၢဝ်းႁဝ်းၶဝ် တင်းသဵင်ႈ ၵူႈၵေႃႉၵူႈၵူၼ်းၶႃႈ။ တီႈၼႂ်းဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈသႂ်ႇယူႇၼႂ်းဝၼ်းထီႉ 10 ဝၼ်း လိူၼ်ထူၼ်ႈ 3 ပီ 2025 ၼႆၶႃႈဢေႃႈ။ ဢေႃႈၶႃႈ ၼႂ်းတီႈၼႂ်းတွၼ်ႈၼႆႉၵေႃႈ ၶႃႈဢဝ်တင်းၶၢဝ်ႇငၢဝ်း သိုၵ်းတဢၢင်း TNLA ၶဝ်ႈယိုတ်းလုမ်းၵပ်းသၢၼ်ၶၢင် KIO ဢၼ်မီးတီႈဝဵင်းၵူတ်ႉၶၢႆ ဝႃႈၼင်ႇၼႆသေ တေမႃးသိုပ်ႇပိုၼ်ၽႄႈပၼ် ပီႈၼွင်ႉႁဝ်းၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈဢေႃႈ။ ဝၼ်းထီႉ 7 ဝၼ်း 3 လိူၼ် ပီ 2025 ယၢမ်းဝၢႆးဝၼ်း သိုၵ်းတဢၢင်း TNLA ၶဝ်ႈလုမ်းၵပ်းသၢၼ်ၸုမ်းသိုၵ်းၶၢင် KIO ဢၼ်မီးတီႈဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇ လိုပ်ႈလမ်းသိုၵ်းၶၢင်ဢွၵ်ႇလုမ်း တီႉသိုၵ်းၶၢင်ၵႂႃႇၵမ်ႈၽွင်ႈ ဝႃႈၼႆ။ မိူဝ်ႈဝႃး ယၢမ်းဝၢႆးဝၼ်း 5 မူင်းၼႆႉ သိုၵ်းတဢၢင်း ဢဝ်ဢဵၼ်ႁႅင်းမွၵ်ႈ 100 ႁွတ်ႈထိုင်လုမ်းၵပ်းသၢၼ် KIO တီႈဝဵင်းၵူတ်ႉၶၢႆသေ ဢုပ်ႇလၢတ်ႈထဵင်မေႃးၵၼ်ႁႅင်းၼႆ ၵူၼ်းမိူင်းၵူတ်ႉၶၢႆၵေႃႉၼိုင်ႈ လၢတ်ႈၼႄၼင်ႇၼႆၶႃႈ။ တီႈလုမ်းၵပ်းသၢၼ်ၼၼ်ႉ မီးဝႆႉသိုၵ်းၶၢင်ပႂ်ႉဝႆႉဢိတ်းၼိုင်ႈၵူၺ်း။ သိုၵ်းတဢၢင်းမႃးထိုင်ယဝ်ႉ လိုပ်ႈၶဝ်ၶိုၼ်ႈလူတ်ႉၵႃး၊ သိုၵ်းၶၢင်သမ်ႉဢမ်ႇၶိုၼ်ႈသေ ထဵင်မေႃးၽိတ်းၵၼ် ထုပ်ႉတွႆႇၵၼ်။ ၵူၼ်းၶဝ်ၼမ်လူး သိုၵ်းၶၢင်ပႂ်ႉလုမ်းမီးမွၵ်ႈ 20 ၼႆႉၵူၺ်းလႄႈ ၶဝ်လၵ်ႉလဵၵ်ႉသိုၵ်းၶၢင်ၶိုၼ်ႈၵႃးသေ ဢွၵ်ႇၵႂႃႇဢေႃႈ။ ၽႃႈၽႅၼ်ႇၶူဝ်းၸႂ်ႉတိုဝ်းလႄႈ ၽိုၼ်လိၵ်ႈၽိုၼ်လၢႆးသိုၵ်းၶၢင် တီႈလုမ်းၵပ်းသၢၼ်ၼၼ်ႉၵေႃႈ သိုၵ်းတဢၢင်းယိုတ်းဢဝ်ၵႂႃႇမူတ်း ဝႃႈၼႆ။ လွင်ႈၼႆႉ ၵပ်းသိုပ်ႇၸူးၽူႈၶၢၼ်ပၢၵ်ႇသိုၵ်းၶၢင်လႄႈ သိုၵ်းတဢၢင်းၵေႃႈဢမ်ႇလႆႈလႄႈ ဢမ်ႇႁူႉၸွမ်းႁူဝ်ယွႆႈမၼ်းတႅတ်ႈတေႃး ဝႃႈၼႆၶႃႈ။ တီႈဝဵင်းၵူတ်ႉၶၢႆၼႆႉ မီးသိုၵ်းၶၢင် KIO၊ သိုၵ်းတဢၢင်း TNLA လႄႈ သိုၵ်းၵူဝ်းၵၢင်ႉ MNDAA ၸိူဝ်းၼႆႉ တူင်ႉၼိုင်ယူႇသဝ်းဝႆႉ ၵႆႉမီးပၼ်ႁႃပျႃႉသၼႃႇမေႃးၵၼ်ၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈႁူႉၸွမ်းၶၢဝ်ႇငၢဝ်းၶိုၵ်ႉတွၼ်းႁဝ်းၶႃႈ တွၼ်ႈၼႆႉ ဢၼ်ၵဵဝ်ႇၵပ်းလူၺ်ႈလွင်ႈသိုၵ်းတဢၢင်း TNLA ၶဝ်ႈယိုတ်းလုမ်းၵပ်းသၢၼ်ၶၢင် KIO ဢၼ်မီးတီႈဝဵင်းၵူတ်ႉၶၢႆၼႆႉၵေႃႈ မီးၼင်ႇၼႆၶႃႈ။ ၶၢဝ်ႇငၢဝ်းတွၼ်ႈၼႆႉၵေႃႈ ၶႃႈလႆႈဢၢင်ႈဢိင်ဢဝ်မႃးတီႈၸုမ်းၶၢဝ်ႇၽူႈတွႆႇႁွၵ်ႈသေ လႆႈသိုပ်ႇပိုၼ်ၽႄႈပၼ်ပီႈၼွင်ႉႁဝ်းၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈဢေႃႈ။ ယိၼ်းၸူမ်းထိုင်ၵူႈၵေႃႉၵူႈၵူၼ်း ၸိူဝ်းမႃးႁပ်ႉထွမ်ႇငိၼ်းပၼ်ႁႅင်းၶၢဝ်ႇငၢဝ်းယူႇၶႃႈ။ မႂ်ႇသုင်ၶႃႈ။